မီးသၢမ်ၸဝ်ႈ မီးသၢမ်ၸဝ်ႈၼေႃႈ မီးသီႇၸဝ်ႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်း ၵူႈၵေႃႉၵူႈၵူၼ်းၶႃႈၼေႃႈ။ မိူဝ်ႈၼႆႉၵေႃႈ ၸွမ်းၼင်ႇ ႁႅင်းၼႃႇ ထၢတ်ႈႁႅင်းၸႂ် ဢၼ်ပေႃႈမႄႈပီႈၼွင်ႉႁဝ်း ယွၼ်းမႃး ဢၢၼ်ႇၼႄတူၺ်း ၵူၼ်းဝၼ်းၽတ်းလူးၼႆၼႃႇ။ မိူဝ်ႈၼႆႉ တေမႃးလၢတ်ႈၼႄ ၵူၼ်းၵိူတ်ႇဝၼ်းၽတ်းၶႃႈၼေႃႈ။ ၵူၼ်းၵိူတ်ႇဝၼ်းၽတ်း ၸိူဝ်းဢၼ်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၸိူဝ်းၵိူတ်ႇဝၼ်းၽတ်း ၸၢမ်းထွမ်ႇတူၺ်းၶႃႈၼေႃႈ။ မႅၼ်ႈႁိုဝ် ဢမ်ႇမႅၼ်ႈႁိုဝ် မႅၼ်ႈႁိုဝ် ဢမ်ႇမႅၼ်ႈႁိုဝ် မႅၼ်ႈၵမ်ႈၽွင်ႈၵႃႈ မႅၼ်ႈၵမ်ႈၽွင်ႈ မၼ်းမႅၼ်ႈမူတ်းၵႃႈၼႃႇ။ ပေႃးဝႃႈ မၼ်းဢမ်ႇၵိူတ်ႇယၢမ်းလဵဝ်ၵၼ်။ မၢင်ၵေႃႉၵေႃႈ ၵိူတ်ႇၵၢင်ၼႂ်၊ မၢင်ၵေႃႉၵေႃႈ ၵိူတ်ႇၵၢင်ဝၼ်း၊ မၢင်ၵေႃႉၵေႃႈ ၵိူတ်ႇဝၢႆးဝၼ်း၊ မၢင်ၵေႃႉၵေႃႈ ၵိူတ်ႇၵၢင်ၶိုၼ်း၊ မၢင်ၵေႃႉၵေႃႈ ၵိူတ်ႇၼႃႈမိူင်းတေလႅင်း။ ပေႃးဝႃႈ ယၢမ်းၵိူတ်ႇမၼ်းဢမ်ႇမိူၼ်ၵၼ်။ ပေႃးထၢမ်ဝႃႈ မၼ်းမႅၼ်ႈႁိုဝ်ႁႃႉၼႆၵေႃႈ မႅၼ်ႈၵမ်ႈၽွင်ႈၼႃႇ၊ မၼ်းမႅၼ်ႈၵမ်ႈၽွင်ႈၵူၺ်း မၼ်းဢမ်ႇမႅၼ်ႈတင်းမူတ်းၵေႃႈ ၵွပ်ႈပိူဝ်ႈဝႃႈ တူၺ်းဝၼ်းၵိူတ်ႇလၢႆလၢႆၵူၺ်းၶႃႈၼေႃႈ။ မႂ်ႇသုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မိူဝ်ႈၼႆႉၵေႃႈ ဢၢၼ်ႇလွင်ႈၵူၼ်းၵိူတ်ႇဝၼ်းၽတ်းၼႆၶႃႈၼေႃႈ။ ၵူၼ်းၵိူတ်ႇဝၼ်းၽတ်း ပဵၼ်ၸဝ်ႈယသေႉ 19 ၼႆၶႃႈ။ ၸဝ်ႈယသေႉၼႆႉ တၢႆၵႂႃႇယဝ်ႉ 19 ၼႃႇ၊ တၢႆၵႂႃႇယဝ်ႉ 19 ၵေႃႉ။ ၵမ်းၼႆႉ ၶုၼ်သၢင်ၸင်ႇၵႂႃႇဢဝ်လုပ်ႇ တင်း 19 ၵေႃႉၼၼ်ႉ မႃးတမ်ၽွင်။ ပေႃးတမ်ၽွင်ယဝ်ႉၼႆ ၼွၵ်ႈလွၵ်းၵၼ် ဢဝ်ၼမ်ႉၸိုမ်းသႅင် ႁူတ်းသႂ်ႇ လႆႈဝႃႈပဵၼ်မႃး ၽီၵူၼ်းဝၼ်းၽတ်းၼႆၼႃႇ။ ၽီၵူၼ်းဝၼ်းၽတ်းၼႆႉ မီး 19 ၸဝ်ႈၼႆၼႃႇ၊ မီး 19။ ၵွပ်ႈပိူဝ်ႈဢဝ်ယသေႉ 19 ယသေႉဢၼ်တၢႆယဝ်ႉၼႃႇ၊ ယသေႉတီႈတၢႆဢႃႉ၊ ၸဝ်ႈယသေႉတၢႆၵႂႃႇယဝ်ႉ ၵိုတ်းလုပ်ႇၶဝ်ၼၼ်ႉၼႃႇ 19 ၵေႃႉ။ ပေႃးတၢႆယဝ်ႉၼႆ ၶုၼ် ၵေႃႈႁွင်ႉဝႃႈ ၽြႃးၸီႇဝႃႉၼၼ်ႉၼႃႇ၊ ၸဝ်ႈၸီႇဝႃႉၼၼ်ႉၵေႃႈ ဢဝ်မႃးႁေၵေႃႈ မႃးတမ်ၽွင်။ ပေႃးတမ်ၽွင်ယဝ်ႉၼႆ ၶိုၼ်းဢဝ်ၽႅၼ်ႇၶၢဝ်ႁေႃႇ ဢဝ်ၼမ်ႉၸိုမ်းသႅင် ႁူတ်းသႂ်ႇၼႃႇ လႆႈၶိုၼ်ႈမႃးပဵၼ် ၵႂၢင်ၼႆၶႃႈၼႃႇ၊ လႆႈၶိုၼ်ႈမႃးပဵၼ်ၵႂၢင် ပဵၼ်ၶဝ်ၵႂၢင် ၵႂၢင်ၶဝ်ၼုမ်ႇၼႆၼႃႇ၊ ပဵၼ်ၵႂၢင်ၶဝ်ၼုမ်ႇ ႁၢင်ႈလီႁၢင်ႈလဝ်း ယဝ်ႉၵေႃႈ ႁဵတ်းႁၢင်ႈၶုၼ်ၽီ ၶီႇဝႆႉၼိူဝ်မၼ်းၼႃႇ။ ၽီၵူၼ်းဝၼ်းၽတ်းၼႆႉ ပဵၼ်ၵူၼ်းၶီႇၵႂၢင်ၼႃႇ၊ ၶီႇၵႂၢင် ၵႂၢင်ၶဝ်ၼုမ်ႇၼၼ်ႉလႄႈ။ ၵူၼ်းၵိူတ်ႇဝၼ်းၽတ်းၼႆႉ ၵွပ်ႈပိူဝ်ႈဝႃႈ ၽီၶဝ်ၵေႃႈပဵၼ်ၸဝ်ႈယသေႉ 19 ပႃး ပဵၼ်မႃး ယဝ်ႉၵေႃႈမႃးပဵၼ် ၸဝ်ႈၸီႇဝႃႉ ဢဝ်ၼမ်ႉၸိုမ်းသႅင်ထွၵ်ႇသႂ်ႇလႄႈ ပဵၼ်မႃးၵႂၢင် ၵႂၢင်ၶဝ်ၼုမ်ႇၼႃႇ၊ ပဵၼ်မႃးၵႂၢင်ၶဝ်ၼုမ်ႇ ၵႂၢင်တူဝ်ပေႃႈႁၢင်ႈလီ ယဝ်ႉၵေႃႈႁဵတ်းႁၢင်ႈၶုၼ်ၽီ ၶီႇၼိူဝ်ၵွင်းလင်မၼ်းဝႆႉ။ ၸင်ႇဝႃႈၵူၼ်းဝၼ်းၽတ်းၼႆႉ လီႁၵ်ႉၼႃႇ ၼႃႇ၊ ၵူၼ်းဝၼ်းၽတ်းၼႆႉလီႁၵ်ႉ။ ၸဝ်ႈယသေႉၵေႃႈပဵၼ်ၵူၼ်းလီ ၵႂၢင်ၵေႃႈသမ်ႉႁၢင်ႈလီၼႃႇ။ ပေႃးၽႂ်ၵိူတ်ႇဝၼ်းၽတ်းၼႆႉ လီႁၵ်ႉၼႃႇ၊ ပဵၼ်ၵူၼ်းလီႁၵ်ႉ ပဵၼ်ၵူၼ်းမီးၽၢင်ႁၢင်ႈ တူဝ်ၶိင်း လၵ်ႉၶၼႃႇ ဢင်ႇၵႃႇ လီႁၵ်ႉဝႆႉၼႃႇ၊ ပဵၼ်ၵူၼ်းလဝ်း ပဵၼ်ၵူၼ်းၶႅမ်ႉဝႆႉ ၵူၼ်းၵိူတ်ႇဝၼ်းၽတ်းၼႆႉ။ ၵူၼ်းၵိူတ်ႇဝၼ်းၽတ်းၼႆႉ ၽႂ်လွၵ်ႇ ၽႂ်လႅၼ် ၽႂ်ၵဝ်းၵေႃႈ ဢမ်ႇလႆႈငၢႆႈငၢႆႈ ဢမ်ႇယုမ်ႇပိူၼ်ႈ။ ၵူၼ်းၵိူတ်ႇဝၼ်းၽတ်းၼႆႉ ႁဵတ်းသင်လႄႈ ၶဝ်ဢမ်ႇယုမ်ႇပိူၼ်ႈငၢႆႈၼႆ ၵွပ်ႈဝႃႈ ၽီၶဝ်ၼၼ်ႉ ပဵၼ်ၸဝ်ႈယသေႉ 19 ပႃး ပဵၼ်ၽူႈမီးပၺ်ႇၺႃႇ။ ၽီၵူၼ်းဝၼ်းၽတ်းၼႆႉ ပဵၼ်ၸဝ်ႈယသေႉ 19 ပႃး။ ယဝ်ႉၶီႇၼိူဝ်ၵႂၢင်ၼႃႇ၊ ၵႂၢင်ၼႆႉၵေႃႈ လႅတ်းသႅဝ်း ႁၢင်ႈလီ သေႇၶျႃႇ ၵႂႃႇတၢင်းလႂ်ၵေႃႈ ပိူၼ်ႈတူၺ်း ဢူဝ်ႈ ၵႂၢင်ၼႆႉ ႁၢင်ႈလီၼႃႇၼေႃႈ ၼႃႇ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းၵိူတ်ႇဝၼ်းၽတ်းၼႆႉ လၵ်းလႅမ်လႅတ်းသႅဝ်း ႁၢင်ႈၽၢင်လႅပ်ႈလဝ်း သေႇၶျႃႇ ၵႂႃႇတၢင်းလႂ်ၵေႃႈ မီးၵူၼ်းဢၢမ်း ယဝ်ႉၵေႃႈ ဢမ်ႇယုမ်ႇပိူၼ်ႈ၊ ပိူၼ်ႈပႅတ်ႉၵေႃႈ ဢမ်ႇလႆႈၼႃႇ၊ ပိူၼ်ႈပႅတ်ႉၵေႃႈ ဢမ်ႇလႆႈ၊ ပိူၼ်ႈပႅတ်ႉ ပိူၼ်ႈလႅၼ် ပိူၼ်ႈၵဝ်း ဢမ်ႇလႆႈၶႃႈ၊ ဢမ်ႇလႆႈငၢႆႈငၢႆႈၶႃႈ။ ၵူၼ်းၵိူတ်ႇဝၼ်းၽတ်းၼႆႉ ပဵၼ်ၵူၼ်းမီးသတိဝီႇရိယလီ၊ ပဵၼ်ၵူၼ်းတူဝ်ၼိမ်ၸႂ်ၼိမ်၊ ပဵၼ်ၵူၼ်းလၵ်းလႅမ်သႅမ်ၵႃႈ၊ ပဵၼ်ၵူၼ်းလႅတ်းသႅဝ်း၊ ပဵၼ်ၵူၼ်းလီႁၵ်ႉ၊ ပဵၼ်ၵူၼ်းၸႂ်လီၶႃႈ။ မီးမႅတ်ႉတႃႇၵရုၼႃႇၼိူဝ်ပိူၼ်ႈၶႃႈ။ ၵူၼ်းၵိူတ်ႇဝၼ်းၽတ်း ၵိူတ်ႇဝၼ်းၽတ်း မီး 19 ၶႃႈၼေႃႈ။ ၵျူဝ်ႇဝၼ်းၽတ်းမီး 19 ၵျူဝ်ႇၵူၼ်းဝၼ်းၽတ်းၼႆႉမီး 19။ တၢင်းၽီဢၼ်တီႈ ၽီဢၼ်ၵိူတ်ႇဝၼ်းၽတ်းၼႆႉ ယူႇတၢင်းတူၵ်းၼႃႇ ယူႇတၢင်းတူၵ်းသိုဝ်ႈသိုဝ်ႈ ယူႇၼိူဝ်ႁေႃၶမ်း သုင် 17 ယူႇၸၼႃႇ တီႈတၢင်းတူၵ်းလွႆသဝ်မိူင်း ယူႇၼႃႈတၢင်းတူၵ်းသိုဝ်ႈသိုဝ်ႈ ႁေႃၶမ်းၶဝ်သုင် 17 ယူႇၸၼႃႇ ၶီႇၵႂၢင် ပဵၼ်ၶုၼ်ၽီၶီႇၵႂၢင် ဢၼ်သီဢၼ်တႃးဝႆႉ ႁေႃၶမ်း ၵူၼ်းဝၼ်းၽတ်းၼၼ်ႉ ပဵၼ်သီလိူင် ပဵၼ်သီၽႃႉ ပဵၼ်သီလႅင် ပဵၼ်သီၶဵဝ် မီးၵႃႈၼႆႉၶႃႈ။ သီလိူင် ပေႃးထၢမ်ဝႃႈ ၵူၼ်းဝၼ်းၽတ်းၼႆႉ သီလႂ်မႅၼ်ႈ သီလႂ်ပၼ်ဢၵျူဝ်း သီလႂ်ပၼ်ၽွၼ်းလီၼႆၵေႃႈ သီသူမ်ႈ သီလိူင်မၢၵ်ႇၸွၵ်းၼၼ်ႉၼႃႇ သီလိူင်သင်ၵၢၼ်းၼၼ်ႉၼႃႇ သီလိူင် သီၽႃႉ သီလႅင် သီၶဵဝ် ဢၼ်ၼႆႉ ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၼႆႉ လႆႈဝႃႈ ပဵၼ်သီဢၼ်ပၼ်ဢၵျူဝ်း ပၼ်ဢၵျူဝ်း ပၼ်ၽွၼ်းလီ ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶႃႈၼေႃႈ။ သင်ဝႃႈၽႂ်ၽူႈလႂ်ၵိူတ်ႇဝၼ်းၽတ်းၵေႃႈ ၸႂ်ႉသိူဝ်ႈၶူဝ်း ၶိူင်ႈၸႂ်ႉၶူဝ်းတိုဝ်း သီလိူင် သီၽႃႉ သီလႅင် သီၶဵဝ် ဢၼ်ၼႆႉမီးၽွၼ်းလီ မီးဢၵျူဝ်း ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶဝ်တႄႉတႄႉၶႃႈ။ ၵမ်းၼႆႉ သီဢၼ်တီႈ ယႃႇပေၸႂ်ႉလႃးလႃးၼႃႇ၊ သီဢၼ်လူဝ်ႇလႆႈဝႄႈၵႆၵႆ ယႃႇပေၸႂ်ႉလႃးလႃး။ ပေႃႈမႄႈပီႈၼွင်ႉ ၽူႈလႂ်ၽႂ်ၵိူတ်ႇဝၼ်းၽတ်း ယႃႇပေၸႂ်ႉသီလမ်ၼႃႇ၊ ယႃႇပေၸႂ်ႉသီသူမ်ႈ သီၵမ်ႈၼႃႇ၊ သီလမ် သီသူမ်ႈ သီၵမ်ႈ ဝႄႈၵႆၵႆၶႃႈၼႃႇ။ ၽူႈလႂ်ၵိူတ်ႇဝၼ်းၽတ်းၼႆႉၼႃႇ တေလႆႈဝႄႈသီလမ် သီသူမ်ႈၼႃႇ၊ သီလမ် သီသူမ်ႈ ဝႄႈၵႆၵႆ။ ဢၼ်ၼၼ်ႉၶႃႈ သီလမ် သီသူမ်ႈၼႆႉ ဝႄႈၵႆၵႆၼႃႇ။ သီၵမ်ႈၼႃႇ သီၵမ်ႈ မွၵ်ႇမၢၵ်ႇၶိူဝ်ၸိူဝ်းၼၼ်ႉ ဝႄႈၵႆၵႆၼႃႇ၊ ဢမ်ႇလီၶႃႈ ဢမ်ႇပၼ်ၽွၼ်းလီ။ ၵူၼ်းဝၼ်းၽတ်း ပဵၼ်ၵူၼ်း ၵမ်ႈၼမ်ၼႆႉ ပဵၼ်ၵူၼ်းမီးပိင်ႇၺႃႇ လႆႈပဵၼ်ၶူး လႆႈပဵၼ်ၶူးသွၼ်ႁႃႉ ပဵၼ်ၵူၼ်းဢၼ်လႆႈသွၼ်ၵူၼ်းၶိုၼ်းႁႃႉ။ ပေႃးပဵၼ်ၵူၼ်းၸၢႆးၵေႃႈ ၵႆႉၵႂႃႇပဵၼ်မုၼ်ၸဝ်ႈ မုၼ်ၸၢင်း ႁေႃးတြႃးၵျႃႉၼႃႇ မိူၼ်ၵူၼ်းမီးပိင်ႇၺႃႇ။ ပေႃးပဵၼ်ၵူၼ်းႁိူၼ်းၵေႃႈ လႆႈဝႃႈပဵၼ်ၵူၼ်းမီးပိင်ႇၺႃႇ။ ၵမ်ႈၼမ်ၼမ်ၼႆႉ ပဵၼ်ၵူၼ်းမီးပိင်ႇၺႃႇ သမႃႇထိလီ မီးမဵတ်ႉတႃႇၵရုၼႃႇၼႂ်းၸႂ်။ ၵူၼ်းၸိူဝ်းၵိူတ်ႇဝၼ်းၽတ်းၼႆႉ တူဝ်ၼပ်ႉဢၼ်ပၼ်ဢၵျူဝ်းလိူဝ်ပိူၼ်ႈၼႃႇ တူဝ်ၼပ်ႉၶဝ် ၼမ်ႇပၢတ်ႈၽူင်း မၢႆၽူင်း ပိူဝ်းထူဝ်းရသပ်း မၢႆၸၢၵ်ႈလၢတ်ႈ မၢႆၵႃး မၢႆႁိူၼ်း ဢၼ်လီလိူဝ်ပိူၼ်ႈ ၵူၼ်းၵိူတ်ႇဝၼ်းၽတ်းၼႆႉ တူဝ် 15 ၼႃႇၶႃႈၼေႃႈ၊ 15 15 ဢမ်ႇၼၼ်ၵေႃႈ 51 ၼႃႇၶႃႈၼေႃႈ။ ၽူႈလႂ်ၽႂ်ၵိူတ်ႇဝၼ်းၽတ်း တူဝ်ၼပ်ႉ ဢၼ်မႅၼ်ႈၸွမ်းၵူၼ်းၵိူတ်ႇဝၼ်းၽတ်းၼႃႇ ဢၼ်ဝၼ်းပၼ်ၽွၼ်းလီၵူၼ်းၵိူတ်ႇဝၼ်းၽတ်းၼႆႉ 15 51 159 ၼႃႇ၊ 159 ၼႃႇ၊ 915 ဢမ်ႇၼၼ်ၵေႃႈ 1569 ၼႃႇ၊ 1569 156 1569 1659 ၼႆႉပဵၼ်ၽွၼ်းလီ ပၼ်ဢၵျူဝ်း ပၼ်ၽွၼ်းလီ ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶဝ်တႄႉတႄႉၶႃႈၼႃႇ။ ၵူၼ်းၵိူတ်ႇဝၼ်းၽတ်းၼႆႉ တူဝ် 5 တူဝ် 1 တူဝ် 6 တူဝ် 9 ပၼ်ၽွၼ်းလီ မီးၽွၼ်းလီ ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶဝ်ၶႃႈၼေႃႈ။ ၵမ်းၼႆႉ ၵူၼ်းၵိူတ်ႇဝၼ်းၽတ်းၼႆႉ သမ်ႉလူဝ်ႇလႆႈဝႄႈတူဝ်ၼပ်ႉ လူဝ်ႇလႆႈဝႄႈၼႃႇ လူဝ်ႇလႆႈဝႄႈတူဝ်ၼပ်ႉ ဢၼ်ၽူႈလႂ်ၽႂ်ၵိူတ်ႇဝၼ်းၽတ်းၵေႃႈ လူဝ်ႇဝႄႈလႆႈလႆႈ တူဝ်ၼပ်ႉ 75 57 တူဝ်ၼပ်ႉ 58 85 ဝႄႈလႆႈလႆႈ ဝႄႈၵႆၵႆ။ ၽူႈလႂ်ၽႂ်ၵိူတ်ႇဝၼ်းၽတ်း ၼေႃႈ ၵူၼ်းၵိူတ်ႇဝၼ်းၽတ်းၼႆႉ ပေႃးၶႂ်ႈ ၸိုဝ်ႈသဵင်ၵျေႃႇ ၼႃႇမႄႇယႂ်ႇ သတၢင်းလိုဝ်းလင် ပေႃးၶႂ်ႈမၢၵ်ႈၶႂ်ႈမီး ၶႂ်ႈပဵၼ်သထေး ၶႂ်ႈပဵၼ်ၵူၼ်းမီးပႃႇရမီႇယႂ်ႇ ၶႂ်ႈပဵၼ်ၵူၼ်းၵုသူဝ်ႇၵၢမ်ႇလီ ၵျူဝ်ႇၵေႃႈလီ လၢပ်ႈၵေႃႈလီ မဵတ်ႉတႃႇၵေႃႈလီ ၸိုဝ်ႈသဵင်ၵေႃႈလီ ၼႃႈႁိူၼ်းၵေႃႈမၼ်ႈၵိုမ်း တႆးၵေႃႈလီ မီးသူၼ်မီးၼႃး မီးၵႃး မီးလူတ်ႉ ၼႃႇ ၵူၼ်းဝၼ်းၵျႃႇသပတေးၶဝ် ၵူႈၵေႃႉၵူႈၵူၼ်း သင်ၽူႈလႂ်ၽႂ်လႄႈ လူဝ်ႇၶႂ်ႈပဵၼ်ၵူၼ်းမီးႁႃႉ လူဝ်ႇၶႂ်ႈပဵၼ်သထေးႁႃႉ လူဝ်ႇၶႂ်ႈပဵၼ်ၶုၼ်ႁႃႉ လူဝ်ႇၶႂ်ႈပဵၼ်ၵူၼ်းမီးပႃႇရမီႇ ဢမ်းၼၢတ်ႈယႂ်ႇယႂ်ႇႁႃႉ ၸိူဝ်းၼၼ်ႉ သင်ဝႃႈလူဝ်ႇၼႃႇ ႁႂ်ႈႁဵတ်းၵွင်းမူးႁေလူႇတၢၼ်းၼႆၶႃႈၼေႃႈ။ ႁႂ်ႈႁဵတ်းၵွင်းမူးလူႇတၢၼ်း ပေႃးႁဵတ်းၵေႃႉလဵဝ်ၼႆႉ ဢမ်ႇပဵၼ်လႆႈသဵင်ႈၼမ်ၼႃႇ ၼႆၵေႃႈ ပေႃးပိူၼ်ႈႁဵတ်းၵွင်းမူး ၵႂႃႇသိုဝ်ႉသၢႆးႁေလူႇ ၵႂႃႇသိုဝ်ႉၽိလၢတ်ႈမေႇႁေလူႇ ၵႂႃႇသိုဝ်ႉမၢၵ်ႇဢုတ်ႇႁေလူႇ ႁူမ်ႈႁွမ်းၸွမ်းပိူၼ်ႈႁဵတ်းၵွင်းမူး ယဝ်ႉၵေႃႈ ၽြႃးဢၼ်တေလူဝ်ႇလႆႈၵူဝ်းၵႂၢႆႇ ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်း ပဵၼ်ၽြႃးဢၼ်ၼင်ႈသမႃႇထိ ၼႃႇၶႃႈၼေႃႈ။ ပဵၼ်ၽြႃးၼင်ႈသမႃႇထိ ၵွၵ်းႁူဝ်မူၼ်းမူၼ်း ၼင်ႈသမႃႇထိၶႃႈၼေႃႈ။ ပေႃးၵႂၢမ်းတႆးၼႆႉ ပိူၼ်ႈဝႃႈ ၽြႃးသိၼ်ၼိုင်ႈ ၽြႃးသိၼ်သွင် ၽြႃးသိၼ်သၢမ် ဢၼ်ၼႆႉပဵၼ်ပုၼ်ႈတႃႇၵူၼ်းဝၼ်းၽတ်းၶဝ်ၼႃႇ။ ပဵၼ်ၽြႃးဢၼ်မႅၼ်ႈၼမ် ၵူၼ်းၵိူတ်ႇဝၼ်းၽတ်း။ ၵမ်းၼႆႉ ပေႃးဝႃႈ ႁဵတ်းဢမ်ႇတေႃႇၵေႃႈဢမ်ႇမၢၼ်ႇ ႁဵတ်းဢမ်ႇတေႃႇၵေႃႈဢမ်ႇထုၵ်ႇ ႁဵတ်းသင်ၵေႃႈဢမ်ႇလႆႈလီ လီယူႇ မၼ်းလီပဵင်းဢူၵ်းပဵင်းၸႂ် မၼ်း ပိူၼ်ႈဝႃႈ မီးၵူၼ်းယႃႉ မီးၵူၼ်းၵဝ်း ႁဵတ်းသင်ၵေႃႈဢမ်ႇလႆႈ ႁဵတ်းလွတ်ႈလွတ်ႈလႅဝ်းလႅဝ်း ၼႃႇ ပိူၼ်ႈႁဵတ်းသင်ၵေႃႈဢမ်ႇလႆႈ ဢမ်ႇထၢင်ႇႁၢင်ႈ ဢမ်ႇလွတ်ႈလႅဝ်း မီးၵူၼ်းၶတ်းၶႂၢင်ၼမ် မီးလွင်ႈဢုပသၵ်ႉ ဢၼ်ႇတရၢႆႇ ၵိတ်ႇၶႂၢင်မၼ်းၼမ်ၼႃႇ ပေႃးပဵၼ်ၸိူင်ႉၼၼ်ၼႃႇ ႁႂ်ႈဢဝ်မွၵ်ႇမူဝ်ၼႆႉ 19 မွၵ်ႇ မွၵ်ႇမူဝ်ၼႆႉၼႃႇ ဢဝ် 19 မွၵ်ႇ ဢဝ်မႃးမွၵ်ႇမူဝ် 19 မွၵ်ႇ ယဝ်ႉၵေႃႈ ဢဝ်ၵႂႃႇတီႈၵွင်းမူး ပေႃးႁွတ်ႈတီႈၵွင်းမူးၵေႃႈ ၶုပ်းဝႆႈၵွင်းမူးသၢမ်ၵမ်း ၼႃႇ ၶုပ်းဝႆႈ သႃႇထုသၢမ်ၵမ်း ယဝ်ႉၵေႃႈ လွတ်ႈၼမေႃးတသ်သ သၢမ်ၵမ်းၼႃႇ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ၼမေႃးတသ်သ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်သ။ ပုတ်ႉထံ သရၼံ ၵၸ်ႉသႃႇမိ။ ထမ်ႇမံ သရၼံ ၵၸ်ႉသႃႇမိ။ သင်ႇၶံ သရၼံ ၵၸ်ႉသႃႇမိ။ ပေႃးဝႃႈယဝ်ႉၵေႃႈ လဵပ်ႈၵွင်းမူးသၢမ်ႁွပ်ႈ ႁွပ်ႇဢဝ်မွၵ်ႇမူဝ်ၼၼ်ႉ ႁႂ်ႈလဵပ်ႈၵွင်းမူး ႁႂ်ႈလႆႈသၢမ်ႁွပ်ႈ။ မိူဝ်ႈႁဝ်းလဵပ်ႈၵွင်းမူးၼၼ်ႉ ႁႂ်ႈလွတ်ႈ ဢိတိပိ သေႃး ၽၵဝႃႇ ဢရႁံ သမ်ႇမႃႇသမ်ႇပုတ်ႉထေႃး ဝိၸ်ႉၸႃႇၸရၼသမ်ႇပၼ်ႇၼေႃး သုၵတေႃး လေႃးၵဝိတူဝ် ဢၼုတ်ႉတရေႃး ပုရိသထမ်ႇမသႃႇရထိ သတ်ႉထႃႇ တေႇဝမၼုသ်သႃႇၼံ ပုတ်ႉထေႃး ၽၵဝႃႇတိ။ လွတ်ႈတူင်ႇၵႂႃႇတိၵ်းတိၵ်း လွတ်ႈၵႂႃႇတေႃႇပေႃးသုတ်းၼႃႇ။ လွတ်ႈ ႁႂ်ႈလႆႈသၢမ်ႁွပ်ႈၵွင်းမူး။ ပေႃးတဵမ်သၢမ်ႁွပ်ႈၵွင်းမူးၵေႃႈ ဢဝ်မွၵ်ႇမူဝ်သူၸဝ်ႈၼၼ်ႉ ဝၢင်းဝႆႉတီႈၵွင်းမူးၼၼ်ႉၼႃႇ၊ ဢဝ်လူႇဢဝ်တၢၼ်းတီႈၵွင်းမူးႁေ ယဝ်ႉၵေႃႈ သူးတွင်းဢဝ် ယွၼ်းသူးဢဝ်ၼႃႇ။ ၼႆႉဢႃႇ ႁဵတ်းတေႃႇၵေႃႈထုၵ်ႇ ႁဵတ်းတေႃႇၵေႃႈမၢၼ်ႇ ႁဵတ်းၵၢၼ်သင်ၵေႃႈ ၶိုၼ်ႈယႂ်ႇမႂ်ႇသုင် ႁိူဝ်ႈႁိူင်းပိူင်းသႂ် ဢွင်ႇမၢၼ် ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶဝ် ၵူႈၸဝ်ႈၵူႈၵေႃႉၶႃႈၼေႃႈ။ ၼႆႉပဵၼ်ပုၼ်ႈတႃႇၵူၼ်းၵိူတ်ႇဝၼ်းၽတ်းၶႃႈ။ ပေႃႈမႄႈပီႈၼွင်ႉႁဝ်း ၸိူဝ်းၵိူတ်ႇဝၼ်းၽတ်းၼေႃႈ လႆႈဝႃႈပဵၼ်ၵူၼ်းလီ မီးမဵတ်ႉတႃႇၵရုၼႃႇ ႁၢင်ႈၽၢင်လဝ်းလီ သေႇၶျႃႇ မီးပိင်ႇၺႃႇ ပဵၼ်ၵူၼ်းလၵ်းၵူၼ်းလႅတ်း ပဵၼ်ၵူၼ်းလီႁၵ်ႉၶႃႈ။ ၵူၼ်းဝၼ်းၽတ်း ပဵၼ်ၵူၼ်းႁၵ်ႉၽႂ်ၵေႃႈႁၵ်ႉတႄႉၼႃႇ ႁၵ်ႉၵိုမ်း ႁၵ်ႉၽႂ်ၵေႃႈႁၵ်ႉမၼ်ႈၵိုမ်း ဢမ်ႇလိုမ်း ဢမ်ႇမေႃယႃႉပိူၼ်ႈ ဢမ်ႇမေႃၵဝ်းပိူၼ်ႈ ဢမ်ႇမေႃပႅတ်ႉပိူၼ်ႈၶႃႈ။ ပဵၼ်ၵူၼ်းသိုဝ်ႈသိုဝ်ႈယူဝ်းယူဝ်း ပဵၼ်ၵူၼ်းသိုဝ်ႈယူဝ်း ပဵၼ်ၵူၼ်းၸႂ်လီ မီးမဵတ်ႉတႃႇၵရုၼႃႇ မေႃဢဵတ်းလူပိူၼ်ႈ မေႃႁၵ်ႉပိူၼ်ႈၶႃႈ။ ၵူၼ်းဝၼ်းၽတ်း ပဵၼ်ၵူၼ်းၸႂ်လီ ပဵၼ်ထၢတ်ႈလိၼ်ၶႃႈၼေႃႈ။ ၵူၼ်းဝၼ်းၽတ်း ပဵၼ်ထၢတ်ႈလိၼ်ၶႃႈ။ ၵူၼ်းဝၼ်းၽတ်း ပဵၼ်ထၢတ်ႈလိၼ်ၼႆၶႃႈၼေႃႈ။ ပေႃႈမႄႈပီႈၼွင်ႉႁဝ်း ၽူႈလႂ် ၽႂ်ၵိူတ်ႇဝၼ်းၽတ်းၼႆၵေႃႈ ၸၢမ်းထွမ်ႇတူၺ်းၶႃႈၼေႃႈ။ မႅၼ်ႈၽွင်ႈ မႅၼ်ႈၽွင်ႈ မႅၼ်ႈႁိုဝ် မႅၼ်ႈႁိုဝ်ၼႆၵေႃႈ ၸၢမ်းထွမ်ႇတူၺ်း ၵွပ်ႈပိူဝ်ႈဝႃႈ ပဵၼ်ဝၼ်းၵိူတ်ႇၼေႃႈ။ ဝၼ်းၵိူတ်ႇၼႆၵေႃႈ မၼ်းၵိူတ်ႇယၢမ်းလဵဝ်ၵၼ်၊ ၵမ်ႈၽွင်ႈၵေႃႈ ၵိူတ်ႇၵၢင်ၼႂ်၊ ၵမ်ႈၽွင်ႈၵေႃႈ ၵိူတ်ႇၵၢင်ၶိုၼ်း၊ ၵမ်ႈၽွင်ႈၵေႃႈ ၵိူတ်ႇၵၢင်ဝၼ်း။ ၶၢဝ်းယၢမ်းၵိူတ်ႇ မၼ်းၸိုဝ်ႈၶၢဝ်းလဵဝ်ၵၼ်၊ ၶၢဝ်းယၢမ်းမၼ်းၸိုဝ်ႈၶၢဝ်းယၢမ်းလဵဝ်ၵၼ်။ ၵမ်ႈၽွင်ႈၵေႃႈမႅၼ်ႈ ၵမ်ႈၽွင်ႈၵေႃႈဢမ်ႇမႅၼ်ႈႁႃၵၼ်ၼေႃႈ။ ၸၢမ်းထွမ်ႇတူၺ်းၶႃႈၼေႃႈ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်။ ပေႃးဝႃႈၶႂ်ႈတဵမ်ထူၼ်ႈၼႆတႄႉ လူဝ်ႇၸူးသလႃႇ ပေႇတၢင်ႇတွၵ်ႇတူၺ်း ဝၼ်းလိူၼ်ပီၵိူတ်ႇၼၼ်ႉၼႃႇၼေႃႈ။ ပေႃးဝႃႈတူၺ်းဝၼ်းၵိူတ်ႇတႄႉ မၼ်းၵေႃႈလႆႈၵႃႈၼႆႉၼႃႇ။ မႂ်ႇသုင်ၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ယွၼ်းသူးၵူႈၵေႃႉၵူႈၵူၼ်းၵူႈၸဝ်ႈၶႃႈ ႁႂ်ႈၶိုၼ်ႈယႂ်ႇမႂ်ႇသုင် ႁႂ်ႈႁိူင်းပိူင်းသႂ် ႁဵတ်းတေႃႇၵေႃႇမၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်။ ယွၼ်းသူးႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။